ႁွမ် ဢဝ်ႁွမ် ဢဝ်ၶမ်းဝၢၼ်လႄႈဝႃႈ မိူဝ်ႈၼႆႉ ဢမ်ႇႁွမ်လႄႈဝႃႈ။ လႆႈဝိၼ်ၶိမ်းမႄႈထဝ်ႈ သလႆႈၸႃႇလူဝ်ႇ။ ဢေႃႈ ၼႆႉ ဝိၼ်ၶိမ်းမႄႈ။ မၼ်းၸပ်းယၢပ်ႇၼႃႇမႄႈ။ ဝႃႈယူႇ။ ၶဝ်ႈၵႂႃႇပုၼ်ႉ ၸပ်းယၢပ်ႇၼႃႇ။ ၽုတ်းၼမ်ႉၸႂ်။ ဝိၼ် ၶိမ်း ၶိမ်းဢႃႈ။ ဢဝ်ဝိၼ်ၶိမ်း ဢဝ်ၼႆႉၼႆႉၵႂႃႇပွႆႇၵေႃႈလႆႈဢႃႈ ပေႃးဢမ်ႇၶႂ်ႈဢဝ်ၵေႃႈၼႆႉ။ ဢဝ်ဢႃႈ ၼႆႉဢႃႈ ၶႅမ်ႉဢိတ်း ပိူၼ်ႈၼႆႉတႄႉ။ ဢဝ်ၼႆႉၼႆႉၵႂႃႇပွႆႇ မၼ်းဢွၵ်ႇ ဢိူဝ်ႈ လဵတ်းဢဝ် လဵတ်းဢဝ်ဢၼ်ၼႆႉၼႆႉ။ ဢဝ်လႄႈ ဢဝ်သႂ်ႇၼႂ်းၵႃႇထၢင်ႇ။ ဢေႃႈၶႃႈ ၼႆႉၵေႃႈ ၵၢင်ၼႂ်တဵမ်ၸဝ်ႉ တေမိူဝ်းႁႃၵၼ်တေႃႇ ပီႈၼွင်ႉၸိူဝ်ႉၶိူဝ်း ၸိူဝ်ႉႁိူဝ်ႇငိူၼ်ႈၶႆးၼႆႉၶႃႈၼေႃႈ။ တေလႆႈဝႃႈ ပေႃႈလုင်းမႄႈပႃႈၼႃႉဢႃ မီးတီႈၼႆႈမူတ်းယဝ်ႉၶႃႈ။ မိူဝ်ႈလဵဝ် မႄႈႁဝ်းတေမိူဝ်းသူင်ႇပၼ်ၼႆၶႃႈၼေႃႈ။ ဢၼ်မုင်းႁၼ်ယူႇတီႈပုၼ်ႉ ပဵၼ်ႁိူၼ်းဢႃၼွင်ႉၼႆၶႃႈ။ ၵေႃႈပဵၼ်ႁိူၼ်းၼွင်ႉယိင်းပေႃႈႁဝ်းၶႃႈၼေႃႈ။ ၼႆႉသမ်ႉပဵၼ်ႁိူၼ်းမႄႈၼၢင်း တေလႆႈဝႃႈပဵၼ်မႄႈၼၢင်းၼႆၵေႃႈ ပဵၼ်မေးပေႃႈလုင်းႁဝ်းၼၼ်ႉၼႃႇၼေႃႈ။ ပဵၼ်ပေႃႈလုင်းႁဝ်း ပီႈဢၢႆႈပေႃႈႁဝ်းၶႃႈ။ တေမိူဝ်းႁိူၼ်းဢႃၼွင်ႉၶဝ်ဢွၼ်တၢင်းၶႃႈၼေႃႈ ၸင်ႇမႃးဝႄႉ။ ၼႆႉ တမ်ႇပူၼ်ႇပူင်ႇၼမ်ႉလွၼ်ႉၼႆၼၼ်ႉ ဢမ်ႇႁဵတ်းပူင်ႇၼမ်ႉလွၼ်ႉဢႃႈ လၢႆၵႃႈလႃႈ ပူင်ႇၼမ်ႉလွၼ်ႉဝႃႈ ဢမ်ႇၽိူဝ်ႇၾၢင် ဢမ်ႇၽိူဝ်ႇၾူင်ဝႃႈ ဢမ်ႇၽိူဝ်ႇၾၢင် ပဵၼ်ဢမ်ႇၽိူဝ်ႇၾူင်ဝႃႈ။ ဢေႃႈၶႃႈ ၼႆႉတႄႉၵေႃႈ ၶဝ်ႈမႃးၽႅဝ်တီႈၼႂ်းဝၢင်းႁိူၼ်းၼႆႉယဝ်ႉၼႆၶႃႈၼေႃႈ။ ယဵၼ်ၸပ်း ၵွပ်ႈပိူဝ်ႈဝႃႈ လုၵ်ႈလၢၼ်ၵေႃႈ ၵႂႃႇႁႃႁဵတ်းၵၢၼ် တၢင်ႇတီႈတၢင်ႇလႅၼ်မူတ်းယဝ်ႉၶႃႈၼေႃႈ။ ဝၢဝ်း တီႈၼႆႈမီးၵူၺ်ႈႁႅင်ႈၶႃႈၼေႃႈ။ ၸွင်ႇၽႂ်ယၢမ်ႈၵိၼ်ၶႃႈ။ ၼႆႉမီးယၢင်ႇၼႆ တေႃႈလဵဝ်ၼၼ်ႉ မႄႈၼႃႇလီႇဢႃႈ။ ဢိူဝ်ႈ ၵူၼ်းမႄႈၼႃႇလီႇ ၵူၼ်းမႄႈသၢႆၶေႃး။ ဢိူဝ်ႈ ပေႃးသၢႆၶေႃးၶၢတ်ႇ ဢဝ်မႃး၊ ၼႃႇလီႇၵွႆ ဢဝ်မႃး။ ဢိူဝ်ႈ ၼၼ်ႉၼႃႇ။ ဢိူဝ်ႈ ပေႃးၵူၼ်းၵွႆၵေႃႈ ဢဝ်မႃး။ ဢိူဝ်ႈ ၵူၼ်းၵွႆၵေႃႈလႆႈဝႃႈ။ ဢိူဝ်ႈ ၵေႃႈလႆႈ ၵႂႃႇလူင်းၵႂႃႇႁဵတ်း ၵႂႃႇၼိုင်ႈၶူဝ်းယင်းၵေႃႈ ၵႂႃႇႁဵတ်းဢလွင်းႁူဝ်။ ၵူၼ်းၶႃၶႄႉၶႃၶေႃး ၸိူဝ်းၼၼ်ႉၵေႃႈ ဢဝ်မႃး။ ဢိူဝ်ႈ ၵေႃႈဝႃႈၼႆ လႆႈမူတ်းဢႃႈၼႃႇ။ ဢၼ်ယင်းႁဵတ်းဢလွင်းႁူဝ် ၶဵဝ်ႈၼႆႉၵေႃႈ ၼႆႉ မၼ်းပဵၼ်ၸိူင်ႉၼႆဝႆႉလူး။ ၼႆႉလႃႈ ၼႆႉၵေႃႈ ၼႆႉႁဵတ်းဢလွင်း။ ဢေႃႈၶႃႈ တေလႆႈဝႃႈ ၽၢတ်ႇၵၼ်ၵေႃႈ ႁိုင်ယဝ်ႉၼႆၶႃႈၼေႃႈ။ ၵေႃႈမႃးထူပ်းမႃးႁၼ်ၵၼ် ၸူဝ်ႈၵႅပ်ႉၸူဝ်ႈၵမ်းၵေႃႈ ၼင်ႇႁိုဝ်ပေႃးတေဢမ်ႇလိုမ်းၵၼ်ၼႆၵေႃႈ ၶတ်းၸႂ်မႃးဝႄႉမႃးသူႇမႃးၸႂ်းၵၼ်ၶႃႈၼေႃႈ။ သူၼ်ဢမ်ႇၵႆႉၶဝ်ႈၵေႃႈ တေပဵၼ်ထိူၼ်ႇၶႃႈၼေႃႈ။ ႁဝ်းၶႃႈဢမ်ႇၶဝ်ႈႁႃၵၼ်ၵေႃႈ တေယဵၼ်းပဵၼ်ပိူၼ်ႈၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ မီးတီႈလႂ်ၵေႃႈ ပေႃးဝႃႈပဵၼ်ပီႈပဵၼ်ၼွင်ႉၵၼ်ၼႆၵေႃႈ လႅၼ်ႈႁႃၸူးၵၼ်ၼႆၵေႃႈ တေလႆႈဝႃႈပဵၼ်မင်ႇၵလႃႇမဵဝ်းၼိုင်ႈၼႆၶႃႈဢေႃႈ။ ဢၼ်ႁၼ်ယူႇတေႃႈလဵဝ်ၼႆႉၵေႃႈ တိုၵ်ႉပဵၼ်ဢီးဢီးဢွတ်းဢွတ်းၵူၺ်းၶႃႈၼေႃႈ။ တီႈတႄႉမၼ်း ၼႂ်းမူႇဝၢၼ်ႈၼႆႉ ၶႂ်ႈဝႃႈပဵၼ်ပီႈၼွင်ႉၵၼ်မူတ်းယဝ်ႉၶႃႈ။ ၵူၺ်းၵႃႈဝႃႈ ဢမ်ႇမီးၶၢဝ်းယၢမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈဢမ်ႇတူဝ်ႈတၼ်းၵၼ် ၶႃႈၵေႃႈဢမ်ႇမီးၶၢဝ်းယၢမ်းၼမ်ၼႆ။ ပိူၼ်ႈဝႃႈ မၢၵ်ႇၶႄၼႆလူး ၶႄမူတ်း မၢၵ်ႇၶႄၼႆႉၼႃႇ။ ဢိူဝ်ႈ မၢၵ်ႇၶႄ မၼ်းၵေႃႈ မူတ်းၵေႃႈ ယႃႇဢဝ်သၢႆယၢဝ်းဢိတ်းၼႃႇ။ ပေႃးဢမ်ႇၶႂ်ႈႁွႆႈၵေႃႈ ႁဝ်းၵေႃႈႁဵတ်းၼႆလဵဝ်ၵေႃႈ ဢဝ်ၶဵမ်ၵွင်ႉသႂ်ႇၵေႃႈ မၢတ်ႇဝႆႉ။ ဢေႃႈၶႃႈ ဢၼ်ၼၼ်ႉတႄႉၵေႃႈ ဢၶူၺ်ႁဝ်းၶႃႈ တွၼ်ႈပၼ်လၵ်းၽွႆး ဢသွင်ႇလီၼႆၶႃႈၼေႃႈ။ ၵေႃႈသိမ်းမႃးဝႆႉပဵၼ်တီႈမၢႆတွင်းယဝ်ႉၶႃႈ။ ဢၼ်ၼႆႉသမ်ႉပဵၼ်လၵ်းၽွႆး ဢၼ်မတ်ႉဢႅဝ်ၼႆၶႃႈၼေႃႈ။ ၵေႃႈၼႆႉၵေႃႈ ယူႇလီၵိၼ်ဝၢၼ် လွတ်ႈၽေးလွတ်ႈလၢၼ်ၼႆၼင်ႇၵဝ်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁၼ်ၵၼ်ၸူဝ်ႈၵႅပ်ႉၸူဝ်ႈၵမ်း မႃးဢုပ်ႇၵၼ် လၢတ်ႈတေႃႇၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ဢႃႇၼွင်ႉႁဝ်းၶႃႈသမ်ႉ တေၶူဝ်ႈပၼ်ပႃၼႆၶႃႈဝႃႈ မႃးတူၺ်းၸွမ်းၵၼ်ၶႃႈ။ ပႃ ယင်းပႆႇပူင်ႉမႆႈၼၼ်ႉၼႃႇ။ ဢေႃႈ မၼ်းပဵၼ်ပႃတဵၵ်းၼႃႇ။ ဢေႃႈၶႃႈ ၼႆႉၵေႃႈ တူၼ်ႈမႆႉတူၼ်ႈတွၵ်ႇ ႁိမ်းႁွမ်းၵေႃႈ လိူင်ႇၼမ်ၼႆၶႃႈၼေႃႈ။ ၵေႃႈတေလႆႈဝႃႈ ၵတ်းယဵၼ်လီတႄႉၶႃႈ။ ယဝ်ႉၵေႃႈ ဢၶူၺ်ဝႃႈ တီႈၼႂ်းႁွင်ႈၼႆႉ မီးဝႆႉပဵၼ်ၶဵင်ႇ တေလႆႈဝႃႈ ၽိူၼ်ၶူးၼႆၶႃႈၼေႃႈ။ ၵေႃႈမႃးယဵမ်ႈတူၺ်းၶႃႈ။ တေမီးၸေးမီးၸွတ်ႇၶႃႈၼေႃႈ။ ႁဝ်းၶႃႈတႄႉၵေႃႈ ဢမ်ႇပေႃးပွင်ႇၸႂ်ၶႃႈၼေႃႈ ၸိူင်ႉၼႆ။ မီးၵူၼ်းမႃးႁႃၼမ်ဝႃႈ။ မီးယူႇ မၢင်ပွၵ်ႈၵေႃႈ သင်ႇၵႃႇၸေးဝႃႈ သင်ႇဢုပုၵ်ႈဝႃႈ မီးမူတ်းၼၼ်ႉ ၼၼ်ႉၼၼ်ႉ။ ဢၼ်ပိၵ်ႉသူတ်း ဢၼ်ၼၼ်ႉပဵၼ်ဢုပၵုၵ်ႈမႃးႁႃႉဢေႃႈ။ ဢိူဝ်ႈ ဢုပၵုၵ်ႈမီး သင်ႇၵႃႇၸၢႆးမီးမူတ်းဢၼ်ၼၼ်ႉ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈတေမႃးဝႄႉတီႈမႄႈၼၢင်းၶႃႈၼေႃႈ။ ၵေႃႈပဵၼ်မႄႈၼၢင်းၶွင်လုင်းႁဝ်းၶႃႈ ပီႈဢၢႆႈပေႃႈႁဝ်းၶႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ပီႈဢၢႆႈပေႃႈႁဝ်း ပေႃႈလုင်းႁဝ်းၶႃႈသေ ယဝ်ႉၵေႃႈ ပေႃႈႁဝ်းၶႃႈၵေႃႈ ဢမ်ႇမီးယဝ်ႉၼႆၶႃႈၼေႃႈ။ ၵေႃႈတေလႆႈဝႃႈ လူႉသဵင်ႈၵႂႃႇ တႄႇမိူဝ်ႈလၢႆပီပူၼ်ႉမႃးယဝ်ႉၼႆၶႃႈၼေႃႈ။ 10 ပီပၢႆယဝ်ႉၶႃႈ။ ฮัลโหล สวัสดีครับ ชื่ออะไรครับ หืม หืม လုၵ်ႈယိင်းပေႃႈလုင်းႁဝ်းၶႃႈတႄႉၵေႃႈ မိူဝ်ႈႁဝ်းၵေႃႉလဵၵ်ႉၵေႃႈ ႁဝ်းယၢမ်ႈလဵၼ်ႈႁဵတ်းၵေႃႉၵၼ်မႃးၶႃႈၼေႃႈ။ ၵေႃႈမိူဝ်ႈလဵဝ်တႄႉၵေႃႈ လႆႈမီးၼႃႈႁိူၼ်းတႄႇၼႃႈႁိူၼ်းယဝ်ႉသေ ၵေႃႈမီးၵၢၼ်မီးငၢၼ်းႁဵတ်းၵေႃႉလဵဝ် ယဵပ်ႉၶူဝ်းၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်တေယွၼ်းၵၼ်ႇတေႃးမႄႈၼၢင်းၼႆၶႃႈၼေႃႈ။ ၸူဝ်ႈပႆႇယၢၼ်ၵၼ်ၼႆႉ ႁဝ်းၶႃႈမႃးတွင်ႈတၵ်ႉၵၼ် ၵၼ်ႇတေႃးၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ လၢႆပီမိူင်းယဝ်ႉ ဢမ်ႇလႆႈႁၼ်ၵၼ်ၶႃႈၼေႃႈ။ ၶႃႈ ၼႆႉၵေႃႈ သွင်ၵေႃႉထဝ်ႈလၢၼ်ၼႆၶႃႈၼေႃႈ။ ၵေႃႈ မႄႈထဝ်ႈမႆႈၼႃႇၼႆႉ လႆႈပိုတ်ႇသိူဝ်ႈၼႆၶႃႈဝႃႈၼႃႇ ၸူတ်းမၢၵ်ႇတွင်ႇပၼ်ၵၼ်ယူႇ။ ၼမ်ႉတႃယဝ်ႉၶႃႈမႃး။ ဢဝ်ပုင်ႇဢဝ်ၼႄပိူၼ်ႈၼႆႉၵေႃႈ ၼင်ႇမၼ်းပေႃး မႄႈထဝ်ႈၸမ်လႆႈလွႆးၼႃႇလႄႈ 90 ပၢႆယဝ်ႉၼႃႇ။ 95 ပီယဝ်ႉမႃး။ 95 ဢႃႈ။ 95 လႆႈယဝ်ႉၼႃႇ။